မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 လွင်ႈ 14 ၶမ်ႈ တူၵ်းမႅၼ်ႈဝၼ်းထီႉ 27 လိူၼ်မၢတ်ႉၶျ် ပီ 2025 ၶႃႈၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇ တွၼ်ႈဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ တွၵ်ႇတိူဝ်ႇ ၸၢႆးသင်ႇဢၢႆႈ လႆႈႁပ်ႉသူးၶႂၼ်းသိုပ်ႇၶိူဝ်း ၼႂ်းပၢင်ၶွပ်ႈၶူပ်ႇ 26 ပီတဵမ် ၸုမ်းၵေႃတႆး။ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ တီႈဝဵင်းၼွင်ၶဵဝ် ၵူၼ်းမိူင်းလူႉတၢႆသီႇၵေႃႉ မၢတ်ႇၸဵပ်းသီႇၵေႃႉ။ ၸုမ်းပျီႇတူႉၸိတ်ႉပဢူဝ်း PNO ႁႂ်ႈၵူၼ်းမိူင်းၵႂႃႇၽိုၵ်းၵၢၼ်သိုၵ်း ႁႂ်ႈသိုဝ်ႉမၢၵ်ႇၵွင်ႈသေ ၽိုၵ်းသွၼ်ၵၢၼ်။ တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၵႂႃႇၶႃႈဢေႃႈ။ မိူဝ်ႈဝႃး ဝၼ်းထီႉ 26 လိူၼ်မၢတ်ႉၶျ် ပီ 2025 ယၢမ်းၵၢင်ၶမ်ႈၼႆႉ ၸုမ်းၵေႃတႆး ဢၼ်မီးၸၼ်ႉၸွမ်တူင်ႇၵူၼ်းတႆး လႄႈ ႁူင်းႁဵၼ်းၸိူဝ်ႉၸၢတ်ႈ တီႈဝဵင်းၵႃလိ ၸတ်းႁဵတ်းပၢင်ၵႅဝ်ႈ ဝၼ်းၶွပ်ႈၶူပ်ႇ 26 ပီတဵမ် ၸုမ်းၵေႃတႆးသေ ၼႂ်းပၢင်ၵႅဝ်ႈၼႆႉ ၽူႈပွင်ၵၢၼ်ၵေႃတႆး လႆႈလိူၵ်ႈဢဝ် ၽူႈလူင်ႉလႅၼ်ႇၾၢႆႇပၢႆးပိုၼ်း တွၵ်ႇတိူဝ်ႇ ၸၢႆးသင်ႇဢၢႆႈသေ ယိုၼ်ႈတွၼ်ႈပၼ် သူးရၢင်းဝၼ်း ဢၼ်မီးၸိုဝ်ႈဝႃႈ ၾၼ်းသိုပ်ႇၶိူဝ်း ၼႆၶႃႈဢေႃႈ။ သူးရၢင်းဝၼ်း ၾၼ်းသိုပ်ႇၶိူဝ်းၼႆႉ ယိူင်းဢၢၼ်းတႃႇတေယုၵ်ႉယွင်ႈမၵ်းမၼ်ႈ ၽူႈသၢင်ႈလွင်ႈလီ တႃႇၸိူဝ်ႉၶိူဝ်းမႃး ပီယၢဝ်းၶၢဝ်းႁိုင်လႄႈ ယုၵ်ႉပိူင်ၾၢင် ၵႃႈၶၼ်တႆးသုင် ဢူႈမုၼ်တႆးႁိူင်း ၼႂ်းၵႄႈတႆးလႄႈ ၵူႈၸၢဝ်းၶိူဝ်း ၼႂ်းလူၵ်ႈလုမ်ႈၾႃႉ။ ၼႂ်းဝၼ်းၶွပ်ႈၶူပ်ႇ ဝၼ်းၵေႃႇတင်ႈၵေႃတႆး ၵူႈပီပီၼႆႉ တေၶတ်းလိူၵ်ႈ ၽူႈၸိူဝ်းသၢင်ႈလွင်ႈလီ တႃႇၸိူဝ်ႉၶိူဝ်းမႃး ပီယၢဝ်းၶၢဝ်းႁိုင်သေ ယုၵ်ႉယွင်ႈမၵ်းမၼ်ႈၵႂႃႇ ၼိုင်ႈပီၼိုင်ႈၵေႃႉၼႆလႄႈ ၵေႃတႆးၸင်ႇလႆႈလိူၵ်ႈမၵ်းမၼ်ႈ တွၵ်ႇတိူဝ်ႇ ၸၢႆးသင်ႇဢၢႆႈသေ ယိုၼ်ႈမွပ်ႈပၼ် သူးၾၼ်းသိုပ်ႇၶိူဝ်းၼႆ ၽူႈပွင်ၵၢၼ်ၵေႃတႆး ႁူဝ်ပဝ်ႈၸၼ်ႉၸွမ်တူင်ႇၵူၼ်းတႆး ၼၢင်းႁဵဝ်းသႅင် မွၵ်ႇလၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ လွင်ႈတၢင်းဢၼ်လႆႈလိူၵ်ႈ တွၵ်ႇတိူဝ်ႇ ၸၢႆးသင်ႇဢၢႆႈၼႆႉ ယွၼ်ႉမၼ်းၸဝ်ႈ သွၵ်ႈႁႃငိူၼ်ႈငဝ်ႈပိုၼ်းတႆး တႅမ်ႈပိုၼ်းတႆး တႅမ်ႈပပ်ႉလိၵ်ႈ ၾၢႆႇတႆး ၾၢႆႇမၢၼ်ႈ ၾၢႆႇဢင်းၵိတ်ႉလႄႈ ပဵၼ်ၵေႃႉဢၼ်ၶတ်းၸႂ် ၼွင်ႇသၢၼ်ၸိူဝ်ႉၶိူဝ်း ဢၼ်လႆႈႁၢင်ႇယၢၼ်ၵႆတင်းၸိူဝ်ႉၶိူဝ်း မိူၼ်ၼင်ႇ ပီႈၼွင်ႉတႆးဢႃႇႁူမ်ႇ ပီႈၼွင်ႉတႆးၼႂ်းမိူင်းယၢင်းၽိူၵ်ႇလႄႈ ပီႈၼွင်ႉတႆးဢၼ်မီးယူႇၼႂ်းမိူင်းထႆး။ ထႅင်ႈလွင်ႈၼိုင်ႈၵေႃႈ မၼ်းၸဝ်ႈပဵၼ်ၵေႃႉယုၵ်ႉယွင်ႈလိၵ်ႈလၢႆးတႆး ယၢမ်ႈပဵၼ်ၵေႃႉဢဝ်ပုၼ်ႈၽွၼ်း ၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းတႃႈၵုင်ႈ ၼႆႉၵေႃႈ လႆႈႁၢပ်ႇမႃး ပီယၢဝ်းၶၢဝ်းႁိုင်သေ ပဵၼ်ၵေႃႉၶတ်းၸႂ်ၵမ်ႉၸွႆႈ တႃႇၼႂ်းပၢႆးပိင်ႇၺႃႇၸိူဝ်ႉၶိူဝ်းတႆးလႄႈ ၵမ်ႉထႅမ်ၵႃႈႁဵၼ်း လုၵ်ႈႁဵၼ်းတၢင်းမိူင်းယၢင်းၽိူၵ်ႇ ပဵၼ်တီႈၵိူဝ်းၵုမ် ၸၼ်ႉၸွမ်တူင်ႇၵူၼ်းတႆးမႃး ၼႆ ၸုမ်းၵေႃတႆး ပိုၼ်ၽၢဝ်ႇဝႆႉၼင်ႇၼႆၶႃႈဢေႃႈ။ တီႈၼႂ်းပၢင်ၵႅဝ်ႈၼႆႉ ၼွၵ်ႈလိူဝ်ယိုၼ်ႈမွပ်ႈယွင်ႈယေႃး တွၵ်ႇတိူဝ်ႇ ၸၢႆးသင်ႇဢၢႆႈယဝ်ႉ မီးပႃးပၢင်ၵိၼ်ၶဝ်ႈႁူမ်ႈမူႇ တင်းၸုမ်းတူင်ႉၼိုင်တူင်ႇဝူင်းၵူၼ်း ၸုမ်းတူင်ႉၼိုင်ပၢႆးပိင်ႇၺႃႇသေ ယိုၼ်ႈတၢၼ်းငိုၼ်းၵမ်ႉၸွႆႈ တႃႇပၢႆးပိင်ႇၺႃႇ ႁူင်းႁဵၼ်းပရႁိတလွႆလွမ်ႉ ဝဵင်းတၢင်ႉယၢၼ်း၊ ႁူင်းႁဵၼ်းမွၵ်ႇၵွၼ်တႆး ဝဵင်းမိူင်းယႆ၊ ႁူင်းႁဵၼ်းတႆး ဝဵင်းလၢႆးၶႃႈလႄႈ ႁူင်းႁဵၼ်းၸိူဝ်ႉၸၢတ်ႈ ဢိူင်ႇထုင်ႉယိူင်း ၸႄႈဝဵင်းလၢႆးၶႃႈ ၸိူဝ်းၼႆႉပႃးသေ မီးၸုမ်းလုၵ်ႈႁဵၼ်း ဢဝ်တင်းၵႃႈၾိင်ႈထုင်းလႄႈ ဝွၵ်းၸိူဝ်းၼႆႉ လဝ်ႇမူၼ်ႈတူၼ်ႈၸႂ်ပၼ်သေ မေႃသွၼ်လုၵ်ႈႁဵၼ်း ပႃးၸဵမ်ၽူႈယႂ်ႇၵူၼ်းလူင် ၼႂ်းပိုၼ်ႉတီႈလႄႈ ၽူႈတူင်ႉၼိုင်တူင်ႇဝူင်းၵူၼ်း ၼႂ်းမိူင်းတႆး မႃးၶဝ်ႈႁူမ်ႈ မီး 1500 ၵေႃႉၼႆၶႃႈဢေႃႈ။ သူးရၢင်းဝၼ်း ၾၼ်းသိုပ်ႇၶိူဝ်းၼႆႉ ၸုမ်းၵေႃတႆး လႆႈတႄႇတင်ႈမႃး ၼႂ်းဝၼ်းထီႉ 26 လိူၼ်မၢတ်ႉၶျ် ပီ 2024 လႆႈယိုၼ်ႈမွပ်ႈပၼ် ၶူးပုင်သွၼ်လူင် လုင်းၸၢႆးၾႃႉ ပဵၼ်ၵေႃႉတူၼ်ႈႁႅၵ်ႈ။ ပီၼႆႉ လႆႈလိူၵ်ႈဢဝ် တွၵ်ႇတိူဝ်ႇ ၸၢႆးသင်ႇဢၢႆႈသေ တေသိုပ်ႇယိုၼ်ႈမွပ်ႈပၼ် ၼိုင်ႈပီၼိုင်ႈၵေႃႉၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ။ ၽွင်းငဝ်းလၢႆးဝၢၼ်ႈမိူင်း သုၵ်ႉယုင်ႈဢမ်ႇၼိမ်သဝ်းၼႆႉ ၸွမ်းသဵၼ်ႈတႃႈသၢႆတၢင်း ၼႂ်းမိူင်းတႆးလၢႆသဵၼ်ႈ ၵႆႉမီးၸုမ်းသိုၵ်းမၢၼ်ႈ ၸုမ်းယိပ်းၵွင်ႈၵၢင်ႇၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၵူၼ်းမိူင်းႁၢဝ်ႈႁႅင်း။ ဢၼ်ၸုမ်းယိပ်းၵွင်ႈၵၢင်ႇၶဝ် ၵႆႉၵူတ်ႇထတ်းၸႅတ်ႈထၢမ်ၵေႃႈ တေပဵၼ်မၢႆၾၢင် မၢတ်ႈပုင်ႇတိၼ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၵူတ်ႇထတ်းပႃးၾူၼ်းမိုဝ်းထိုဝ် ၸိူဝ်းၼႆႉလႄႈ ၵမ်ႈၽွင်ႈၵေႃႈ ၺႃးယွၼ်းငိုၼ်း ၸိူဝ်းၼႆႉပႃးၵေႃႈမီးၼႆၶႃႈ။ ယွၼ်ႉၼၼ် ၼင်ႇႁိုဝ်ႁဝ်းၶႃႈ တေဢွၵ်ႇၶၢဝ်းတၢင်းငၢႆႈလူမ်လႄႈ လွတ်ႈၽေးၼၼ်ႉၵေႃႈ ထုၵ်ႇလီႁၢင်ႈႁႅၼ်းဝႆႉယူႇလၢႆလွင်ႈ။ မိူၼ်ၼင်ႇ ၶေႃႈထီႉၼိုင်ႈ သင်ႁဝ်းၶႃႈ တေဢွၵ်ႇတႃႈဢွၵ်ႇတၢင်းၼႆ ထုၵ်ႇလီႁၢင်ႈႁႅၼ်းဢဝ်ၵႂႃႇပႃး မၢႆၾၢင် မၢတ်ႈပုင်ႇတိၼ်ႇၸဝ်ႈၵဝ်ႇ ဝႂ်သဵၼ်ႈမၢႆႁူဝ်ႁိူၼ်း ၸိူဝ်းၼႆႉၵေႃႈ ထုၵ်ႇလီဢဝ်ၾၢင်ႉၵႂႃႇပႃး။ ၶေႃႈထီႉသွင် သင်တေဢွၵ်ႇၶၢဝ်းတၢင်းၼႆ ဢၼ်ႁဝ်းၶႃႈ ထုၵ်ႇလီႁၢင်ႈႁႅၼ်းထႅင်ႈဢၼ်ၼိုင်ႈၵေႃႈ ပဵၼ်ငိုၼ်းတွင်းၸိူဝ်းၼႆႉ။ ငိုၼ်းတွင်းၼႆႉ ႁဝ်းၶႃႈဢမ်ႇထုၵ်ႇလီပႃးၼမ် ၵူဝ်ၺႃးၸုမ်းယိပ်းၵွင်ႈၵၢင်ႇၵူတ်ႇထတ်းလႄႈ ၵူဝ်ၺႃးၵူၼ်းႁၢႆႉၵူၼ်းၸူၼ် ၸူၼ်ဢဝ်ၸွမ်းသဵၼ်ႈတၢင်း။ ယွၼ်ႉၼၼ် သင်ပႃးၵႂႃႇမွၵ်ႈပဵင်းပေႃးၼႆ တေၸၢင်ႈလွတ်ႈၽေးၼႆၶႃႈ။ ၶေႃႈထီႉသၢမ်ၵေႃႈ ပေႃးတေဢွၵ်ႇတႃႈဢွၵ်ႇတၢင်းၼႆ ဢမ်ႇထုၵ်ႇလီၵႂႃႇႁင်းၵူၺ်းၵေႃႉလဵဝ်၊ ထုၵ်ႇလီပႃးပေႃႈမႄႈပီႈၼွင်ႉ ဢမ်ႇၼၼ် ဢူၺ်းၵေႃႉဢူၺ်းသေႇ။ သင်ပဵၼ်ၽူႈယိင်းၼႆ ယိင်ႈၶႅၼ်းထုၵ်ႇလီမီးဢူၺ်းၵေႃႉ၊ ယွၼ်ႉဝႃႈ ငဝ်းလၢႆးဝၢၼ်ႈမိူင်း ဢမ်ႇၼိမ်သဝ်းလႄႈ ၸွမ်းသဵၼ်ႈတၢင်းၵေႃႈ ဢမ်ႇပေႃးမီးလွင်ႈႁူမ်ႇလူမ်ႈတႃႇၼၢင်းယိင်း။ ၶေႃႈထီႉသီႇ ပေႃးႁဝ်းၶႃႈဢွၵ်ႇၶၢဝ်းတၢင်းၼႆ ထုၵ်ႇလီသိုဝ်ႉပႃး ၶဝ်ႈမုၼ်းၶဝ်ႈပွင် ၼမ်ႉဝၢၼ် ၼမ်ႉၸဵမ်း ၼမ်ႉၵိၼ် ၸိူဝ်းၼႆႉ ၸွမ်းသႂ်ႇထူင်ပႃး။ သင်ႁဝ်းၶႃႈလႆႈၸိူင်ႉၵၢတ်ႈၸွမ်းသဵၼ်ႈတၢင်း ၼႂ်းထိူၼ်ႇၼႂ်းလွႆ တီႈၵႆဝၢၼ်ႈၵႆဝဵင်း ၸိူဝ်းၼႆႉၼႆၸိုင် တေၸၢင်ႈဢဝ်ၵိၼ်လႆႈ ၽွင်းႁဝ်းၶႃႈတွင်ႉမႆႈ။ ဢၼ်ႁဝ်းၶႃႈထုၵ်ႇလီၾၢင်ႉ ၶေႃႈလိုၼ်းသုတ်းၵေႃႈ သင်တေဢွၵ်ႇတႃႈဢွၵ်ႇတၢင်းၼႆၸိုင် ထုၵ်ႇလီထွမ်ႇၶၢဝ်ႇထွမ်ႇငၢဝ်း ထတ်းတူၺ်းငဝ်းလၢႆးသဵၼ်ႈတၢင်း ဢၼ်တေၵႂႃႇၼၼ်ႉလီလီ။ ငဝ်းလၢႆးတၢင်းၼၼ်ႉ မိူၼ်ႁိုဝ်ၽွင်ႈၼႃႇ တၢင်းမိူင်းၵိုင်ၼႆႉ။ ဢေႃႈ ငဝ်းလၢႆးလီၼေႃႈ ၵေႃႈၼႆ။ သင်ဢမ်ႇသၢင်ႇတေႃႇၼႆ ၵူဝ်ထူပ်းၺႃးပၢင်တိုၵ်းသိုၵ်းသိူဝ်သေ လႆႈလူႉသုမ်းသၢႆၸႂ်ၸိူဝ်းၼႆႉ။ ယွၼ်ႉၼၼ်ၸင်ႇ ႁဝ်းၶႃႈတေၸၢင်ႈဢွၵ်ႇၶၢဝ်းတၢင်းငၢႆႈလူမ်ၸႂ်လႄႈ လွတ်ႈၽေး။ ၽွင်းငဝ်းလၢႆးဝၢၼ်ႈမိူင်းသုၵ်ႉယုင်ႈ ၽွင်းသိုၵ်းမၢၼ်ႈတင်းၸုမ်းယိပ်းၵွင်ႈၵၢင်ႇၶဝ် ၵူတ်ႇထတ်းႁၢဝ်ႈႁႅင်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မိူဝ်ႈဝႃး ဝၼ်းထီႉ 26 လိူၼ်မၢတ်ႉၶျ် ပီ 2025 ယၢမ်းႁူဝ်ၶမ်ႈၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၵျႅတ်ႉၾၢႆႇတႃႇ သွင်လမ်း ပွႆႇမၢၵ်ႇသႂ်ႇ တီႈဝၢၼ်ႈဢုမ်ႇၶႃး ဝၢၼ်ႈသၢမ်သိူဝ် လႄႈ ဝၢၼ်ႈသူၺ်ႇၺွင်ႇပိၼ်ႇ ၼႂ်းၸႄႈဝဵင်းၼွင်ၶဵဝ် ဢမ်ႇယွမ်းႁႃႈလုၵ်ႈၼႆၶႃႈဢေႃႈ။ ယွၼ်ႉသိုၵ်းမၢၼ်ႈပွႆႇမၢၵ်ႇၼႆႉသေ ၵူၼ်းမိူင်းပိုၼ်ႉတီႈဝၢၼ်ႈဢုမ်ႇၶႃး လူႉတၢႆသီႇၵေႃႉ မၢတ်ႇၸဵပ်းသီႇၵေႃႉ။ ၵူၼ်းဢၼ်လူႉတၢႆၵႂႃႇၼႆႉ ပဵၼ်ၵူၼ်းၸၢႆးသွင်ၵေႃႉ လႄႈ ၵူၼ်းယိင်းသွင်ၵေႃႉၼႆၶႃႈဢေႃႈ။ ၸွမ်းၼင်ႇႁဝ်းၶႃႈလႆႈၵဵပ်းၶေႃႈမုၼ်းဝႆႉသေ ၼႂ်းလိူၼ်ၼႆႉ သိုၵ်းမၢၼ်ႈပွႆႇမၢၵ်ႇသႂ်ႇ ၸွမ်းဝၢၼ်ႈၼႃးၵျွင်းၶမ်း ဝၢၼ်ႈယႃႇပိၼ်ႇ ဢိူင်ႇၼွင်တေႃႇ ဝတ်ႉတိုၵ်းသွၼ်လိၵ်ႈသဵင်ႇရတၼႃႇ ဢၼ်မီးတၢင်းၸဵင်ႇဢွၵ်ႇ တီႈဝဵင်းၼွင်ၶဵဝ် ပႃးၸဵမ် ဝၢၼ်ႈၸွၵ်ႉၸၢၼ်း ဝၢၼ်ႈဢုမ်ႇၶႃး ဝၢၼ်ႈသၢမ်သိူဝ် လႄႈ ဝၢၼ်ႈသူၺ်ႇၺွင်ႇပိၼ်ႇ ၸိူဝ်းၼႆႉ တီႈၼႂ်းဝဵင်းၼွင်ၶဵဝ်ၸိူဝ်းၼႆႉ ၺႃးပွႆႇမၢၵ်ႇသႂ်ႇၼႆၶႃႈဢေႃႈ။ ပေႃးမႃးႁူမ်ႈၵၼ်တင်းမူတ်းၼႆ ဢၼ်သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႆႉ ၼႂ်းလိူၼ်ၼႆႉၵူၺ်း မီးဢမ်ႇယွမ်းႁႃႈပွၵ်ႈ။ ယွၼ်ႉသိုၵ်းမၢၼ်ႈပွႆႇမၢၵ်ႇလူင်တူၵ်းသႂ်ႇၼႂ်းဝၢၼ်ႈလႄႈ ဝတ်ႉဝႃးၽႃသိူဝ်ၸိူဝ်းၼႆႉသေ ႁဵတ်းႁႂ်ႈလူႉၵွႆတင်းၼမ်ၵူၺ်းဢမ်ႇၵႃး ႁဵတ်းႁႂ်ႈၵူၼ်းမိူင်းပႃးၸဵမ်သင်ႇၶႃႇၸဝ်ႈ လူႉတၢႆ 18 ၵေႃႉ ဢၼ်မၢတ်ႇၸဵပ်းမီး 26 ၵေႃႉ။ ပေႃးမႃးႁူမ်ႈတင်းမူတ်း ဢၼ်မၢတ်ႇၸဵပ်းလူႉတၢႆမီး 44 ၵေႃႉၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ ဢေႃႈၶႃႈ ယၢမ်းလဵဝ် ၼႂ်းၸႄႈဝဵင်းသီႇသႅင်ႇၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO ႁွင်ႉဢဝ်ၵူၼ်းမိူင်းၼႂ်းပိုၼ်ႉတီႈ ၵႂႃႇၽိုၵ်းၵၢၼ်သိုၵ်း။ တႃႇတေၽိုၵ်းၵၢၼ်သိုၵ်းၼၼ်ႉ ၵူႈပွၵ်ႈ ၵူၼ်းမိူင်းယင်းလႆႈၽိုၵ်းလွင်ႈ ၽိုၵ်းသၢၼ်း ဢိတ်းဢွတ်းၵူၺ်း။ ပွၵ်ႈၼႆႉၵေႃႈ တႃႇတေၽိုၵ်းၵၢၼ်သိုၵ်းၼၼ်ႉ ၾၢႆႇၸုမ်းပျီႇတူႉၸိတ်ႉၶဝ် ၸႂ်ႉၵူၼ်းၽိုၵ်းၵၢၼ်သိုၵ်း သိုဝ်ႉဢဝ်ၶိုၼ်းမၢၵ်ႇၵွင်ႈ ၼိုင်ႈလုၵ်ႈလႂ် 1500 သေ ၸင်ႇၽိုၵ်းသွၼ်ပၼ်ၵၢၼ်သိုၵ်းၼႆၶႃႈဢေႃႈ။ ပၢင်သွၼ်ၵၢၼ်သိုၵ်းၼႆႉ ၸတ်းႁဵတ်းတီႈပၢင်ပိတ်ႉမၢၵ်ႇၼင် ၼႂ်းၸႄႈဝဵင်းသီႇသႅင်ႇသေ ၸုမ်းပျီႇတူႉၸိတ်ႉပဢူဝ်း PNO ႁွင်ႉဢဝ်ၵူၼ်းၼုမ်ႇၵႂႃႇၽိုၵ်းၵၢၼ်သိုၵ်းၵူႈလိူၼ်။ တႃႇတေၽိုၵ်းၵၢၼ်သိုၵ်းၼႆႉ ၼိုင်ႈၵေႃႉ မီးသုၼ်ႇယိုဝ်းၵွင်ႈ 10 လုၵ်ႈၵူၺ်း။ သင်ဝႃႈတေၽိုၵ်းယိုဝ်းၵွင်ႈ လိူဝ်မၢၵ်ႇၵွင်ႈ 10 လုၵ်ႈၵႂႃႇၼႆၸိုင် တေလႆႈသိုဝ်ႉဢဝ်မၢၵ်ႇၵွင်ႈ။ ဢၼ်ၼႆႉၵေႃႈ တေလႆႈသိုဝ်ႉ ၼိုင်ႈလုၵ်ႈ 1500 သေ ၸင်ႇတေလႆႈၽိုၵ်းၵၢၼ်သိုၵ်းၼႆ သိုဝ်ႇၶၢဝ်ႇၶမ်းသၢင်ႈငဝ်း တႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼုမ်ႇၼႂ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈဝႃႈ တႃႇတေၽိုၵ်းၵၢၼ်သိုၵ်းၼႆႉ ၽိုၵ်းလူၺ်ႈတင်းမၢၵ်ႇၵွင်ႈ 10 လုၵ်ႈၵူၺ်းတႄႉ တေဢမ်ႇမေႃၵၢၼ်၊ တႃႇႁူႉပွင်ႇလွင်ႈသိုၵ်းၵေႃႈ ယင်းတေဢမ်ႇၵုမ်ႇထူၼ်ႈ။ ၾၢႆႇၸုမ်းပျီႇတူႉၸိတ်ႉၶဝ်သမ်ႉ ၵဵပ်းသိုၵ်းသေ ဢမ်ႇၽိုၵ်းသွၼ်ပၼ်ၵၢၼ်သိုၵ်းတဵမ်ထူၼ်ႈၼႆႉ ႁဵတ်းႁႂ်ႈၵူၼ်းမိူင်းၸၢင်ႈလူႉသုမ်းၸၢတ်ႈပၢၼ်လၢႆလၢႆၵူၺ်းဢမ်ႇၵႃး သင်ၺႃးတဵၵ်းၸႂ်ႉဢွၵ်ႇၼႃႈသိုၵ်းၵေႃႈ ၸၢင်ႈလူႉသုမ်းသၢႆၸႂ်လူးၵွၼ်ႇၼႆၶႃႈဢေႃႈ။ ပၢင်သွၼ်ၵၢၼ်သိုၵ်း တီႈဝဵင်းသီႇသႅင်ႇၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO တဵၵ်းယွၼ်းဢဝ်ၵူၼ်းဝၢၼ်ႈ ၼႂ်းၵႄႈဢႃႇယု 18 တေႃႇထိုင် 40 မႃးၽိုၵ်းၵၢၼ်သိုၵ်း။ ၵူၼ်းဝၢၼ်ႈၼိုင်ႈဝၢၼ်ႈၼႆႉ တေလႆႈမႃး 10 ၵေႃႉ။ ပၢင်သွၼ်ၼႆႉ ၼိုင်ႈၸုပ်ႈ မီးၵူၼ်းမႃးၽိုၵ်းၵၢၼ် ၼႂ်းၵႄႈ 200 တေႃႇထိုင် 300 ၵေႃႉ။ ၵူၼ်းမိူင်းပိုၼ်ႉတီႈၶဝ် ၺႃးတီႉၺွပ်းႁွင်ႉၵႂႃႇၽိုၵ်းၵၢၼ်သိုၵ်းၵူႈလိူၼ်လႄႈ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈၵူၺ်းဢမ်ႇၵႃး တႃႇယူႇလွတ်ႈလႆႈၼၼ်ႉ ၵူၼ်းၼုမ်ႇၵမ်ႈၽွင်ႈ ဢွၼ်ၶၢႆႉလၢႆႈပၢႆႈၵႂႃႇယူႇတၢင်ႇတီႈတၢင်ႇဝဵင်း ၵမ်ႈၽွင်ႈပၢႆႈၵႂႃႇတၢင်းတၢင်ႇမိူင်းၸိူဝ်းၼႆႉၵေႃႈ မီးတင်းၼမ်ၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈၼႃႈဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ Facebook Page Shan News တီႈ YouTube တင်း Telegram ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။